လူႉတႃႇ ဝၢတ်ႇၸဵပ်း လႆႈပၢႆႈၽေးႁဵင်ပၢႆ သိုၵ်းတႆးၾၢႆႇဢႃႇ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ။ ၶႃႈၸိုဝ်ႈႁွင်ႉ သြႃႇၶုမ်းမိူင်းလီ တူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၽူင်းၶႃႈ။ တူၺ်းပၼ်ဝႃႈ မၢႆၽူင်းၸွင်ႇလီ မၢႆၽူင်းၼႆႉ ပေႃးၸႂ်ႉၸွင်ႇလီ ပေႃးလီႁၢမ်ႈလီၸိူင်ႉႁိုဝ် ယဝ်ႉၵေႃႈ မၢႆၽူင်းၼႆႉ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမဵတ်ႉတႃႇလီ ၸွင်ႇယူႇလီၵိၼ်ဝၢၼ် ထၢမ်လႆႈၵူႈလွင်ႈလွင်ႈၶႃႈၼေႃႈ။ တူၺ်းမၢႆၽူင်းသေဢမ်ႇၵႃး တူၺ်းလၢတ်ႈပႃး လွင်ႈသိုၵ်းပိုၼ်းမိူင်းၶႄႇ လႄႈ မိူင်းတႆးဢိတ်းၼိုင်ႈ။ မိူဝ်ႈၵူႈပွၵ်ႈၼႃႇ မိူဝ်ႈၵူႈပွၵ်ႈၼႆႉ မိူင်းၶႄႇၼႆႉ မိူဝ်ႈပူၼ်ႉမႃး 50 ပီပၢႆပုၼ်ႉ တင်းပုၼ်ႉၼႃႇ မိူင်းၶဝ်ၼႆႉ သုၵ်ႉသၵ်ႉၼႃႇ မိူင်းၶႄႇၼႆႉ သုၵ်ႉသၵ်ႉၼႃႇ ၵူၼ်းမိူင်းၶႄႇၵေႃႈ လႆႈပၢႆႈဢွၵ်ႇဝၢၼ်ႈယၢၼ်မိူင်း မႃးယူႇၼႂ်းမိူင်းထႆး မီးၼမ်ၸႃႉ။ မၼ်းမီး ဝီႇတီႇဢူဝ်ႇ ပိူၼ်ႈႁွင်ႉဝႃႈ သၢမ်ၸုမ်းၼႃႇ၊ သၢမ်ၸုမ်းၶဝ် ၵွပ်ႈပိူဝ်ႈဝႃႈ ၵူၼ်းမိူင်း လႆႈတုၵ်ႉၶ ၵူၼ်းမိူင်းလႆႈတၢင်းတုၵ်ႉၶ ယွၼ်ႉၶုၼ်လၢႆပႃး ၶုၼ်လၢႆၵေႃႉ။ ပေႃးမီးၶုၼ်ၼမ်ၵေႃႈ မိူင်းႁၢမ်းၼႃႇ၊ ပေႃးမီးၶုၼ်ၼမ်ၼႆၵေႃႈ မိူင်းႁၢမ်း။ ၶုၼ်ၼႆႉ မၼ်းလူဝ်ႇမီးပႃးလဵဝ်ၵူၺ်း။ ပေႃးၶုၼ်ၼမ်ၼႆၵေႃႈ ၵူၼ်းမိူင်းၵေႃႈတုၵ်ႉၶ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းၶႄႇၼႆႉ ၸင်ႇပေႃႇမႃး သၢမ်ၸုမ်း။ ၼႂ်းသၢမ်ၸုမ်းၼၼ်ႉ ဢဝ်မႃးပဵၼ်တွၼ်ႈသွၼ်၊ ၼႂ်းသၢမ်ၸုမ်းၼၼ်ႉ ဢဝ်မႃးပဵၼ်တွၼ်ႈသွၼ်။ ၵူၼ်းႁဵတ်းၵၢၼ်မိူင်း ၵူၼ်းႁၵ်ႉဝၢၼ်ႈႁၵ်ႉမိူင်း လူဝ်ႇလႆႈမီးၸႂ်တြႃး ယူႇၼႂ်းမၢၵ်ႇႁူဝ်ၸႂ်။ ၵူၼ်းၵေႃႉလႂ်မီးၸႂ်တြႃး ယူႇၼႂ်းမၢၵ်ႇႁူဝ်ၸႂ် ၵေႃႉၼၼ်ႉ ၵေႃႈလႆႈတင်း ၵူၼ်းမိူင်းႁၵ်ႉ ၵူၼ်းမိူင်းၵမ်ႉထႅမ်။ ပိူၼ်ႈႁဵတ်းဢွၵ်ႇမႃးသၢမ်ၸုမ်းၼႆႉ ပေႃးႁဝ်းၶႃႈမႃးတူၺ်းလီလီ တူၺ်းၶႅမ်ႉၶႅမ်ႉ မၼ်းၵေႃႈပဵၼ်တြႃးသွၼ်လုၵ်ႈလၢၼ်ဝၼ်းမိူဝ်းၼႃႈ။ ပေႃးႁဵတ်းၸိူင်ႉႁိုဝ် တေပဵၼ်ၸိူင်ႉႁိုဝ်၊ ပေႃးႁဵတ်းၸိူင်ႉႁိုဝ် တေလႆႈၸိူင်ႉႁိုဝ်၊ ယူႇတီႈတၢင်းႁဵတ်းၸဝ်ႈၵဝ်ႇ၊ ယူႇတီႈတၢင်းႁဵတ်းၸဝ်ႈၵဝ်ႇ။ ပိူၼ်ႈဝႃႈ ၵူၼ်းဢမ်ႇႁၼ်ၵေႃႈ ၽီႁၼ်ယူႇၼႃႇ၊ ပိူၼ်ႈဝႃႈ ၵူၼ်းဢမ်ႇႁၼ်ၵေႃႈ ၽီႁၼ်ယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းသၢမ်ၸုမ်းၼၼ်ႉ ပေႃးတေတေႃႉတႆႇၶႆႈၼႄ ၵေႃႈ တူဝ်ဢၼ်ၽြႃးဢဵၵ်ႇမၼ်းၼႆႉၼႃႇ၊ ပိူၼ်ႈႁွင်ႉတူဝ်ၽြႃးဢဵၵ်ႇမၼ်း ဢၼ်မီးၸိုဝ်ႈသဵင်လိုၵ်ႉလႃႈ ဢၼ်မီးၸိုဝ်ႈသဵင်လိုဝ်းလင်ၵိုၵ်းပိုၼ်းၼႆႉ တေမီးယူႇ 300 ပၢႆၼႃႇ၊ ၵေႃႉပွင်းတေမီး 300 ပၢႆ။ ၼႂ်းၵေႃႉပွင်း 300 ပၢႆၼၼ်ႉ မၼ်းၵေႃႈပဵၼ်တွၼ်ႈသွၼ်ပုၼ်ႈတႃႇႁဝ်း ဢၼ်ႁဝ်းလႆႈတူၺ်းမၼ်း၊ ႁဝ်းတေလိူၵ်ႈၸိူင်ႉႁိုဝ်ၼႃႇ၊ ႁဝ်းတေလိူၵ်ႈမိူၼ်ၽႂ် ၵေႃႈ တူၺ်းၼႂ်းသၢမ်ၸုမ်း ႁႂ်ႈလီလီငၢမ်းငၢမ်း။ ပေႃးဝႃႈၸဝ်ႈၵဝ်ႇႁဵတ်းလႆႈ ၸဝ်ႈၵဝ်ႇလိူၵ်ႈလႆႈ။ မၼ်းယူႇတီႈၸဝ်ႈၵဝ်ႇတေလိူၵ်ႈတူဝ်လႂ်၊ တူဝ်ဢၼ်ပိူၼ်ႈပဵၼ်ၽြႃးဢဵၵ်ႇ မႃးပျႃႉၸၢတ်ႈၼၼ်ႉ ႁဝ်းတေယိူင်ႈၵေႃႉလႂ်ၼႃႇ၊ ပိူၼ်ႈၵေႃႈႁဵတ်းၼႄငဝ်ႈတေႃႇပၢႆ ႁဵတ်းၼႄငဝ်ႈတေႃႇပၢႆ ႁဵတ်းၼႄငဝ်ႈတေႃႇပၢႆ သၢမ်ၸုမ်းၼႆႉၼႃႇ။ ႁဝ်းလီတူၺ်းၵူႈၵေႃႉၼႃႇ၊ ႁဝ်းလီတူၺ်းၵူႈၵေႃႉ၊ ဢမ်ႇဝႃႈၵူၼ်းယိင်းၵူၼ်းၸၢႆး၊ ဢမ်ႇဝႃႈၵူၼ်းၵျွင်းၸဝ်ႈသၢင်ႇ မုၼ်ၸဝ်ႈမုၼ်ၸၢင်း၊ ဢမ်ႇဝႃႈၵူၼ်းႁိူၼ်း၊ ႁဝ်းလီတူၺ်းၵူႈၵေႃႉ၊ တူၺ်းႁႂ်ႈပွင်ႇၸႂ်၊ တူၺ်းႁႂ်ႈလႅင်းၸႂ်၊ တူၺ်းႁႂ်ႈပွင်ႇၸႅင်ႈလႅင်းၸႂ်၊ ႁႂ်ႈၶဝ်ႈၸႂ် ႁႂ်ႈပွင်ႇၸႂ်။ ပေႃးႁဝ်းတူၺ်းလွင်ႈလႂ်ၵေႃႈယဝ်ႉၼႃႇ ႁဝ်းလူဝ်ႇလႆႈပွင်ႇၸႂ် လႅင်းၸႂ် ၶဝ်ႈၸႂ် လႄႈ ဢဝ်မႃးထတ်းသၢင် ထတ်းသၢင် ၸႂ်ႉႁႂ်ႈပဵၼ်ၽွၼ်းလီ ၸႂ်ႉႁႂ်ႈၵိူတ်ႇၽွၼ်းလီ။ ၵေႃႉလႂ်မေႃၸႂ်ႉ လႄႈ ႁဵတ်းၸွမ်း၊ ၵေႃႉလႂ်လႄႈ မီးသတိ မီးသမႃႇထိ လႄႈ ႁဵတ်းၸွမ်း ၼႂ်းတွၼ်ႈသၢမ်ၸုမ်း။ ပေႃးဝႃႈ ၸဝ်ႈၵဝ်ႇလိုမ်းၼႆၵေႃႈ ၸဝ်ႈၵဝ်ႇၶိုၼ်းတူၺ်းၶႃႈလႄႈ၊ တေႃႈလဵဝ်ၼႆႉ လူဝ်ႇတူၺ်းယဝ်ႉ၊ တူၺ်းလီလီ တူၺ်းၶႅမ်ႉၶႅမ်ႉ၊ ၽွင်းတိုၵ်ႉတူၺ်းသၢမ်ၸုမ်းၼႆႉ လူဝ်ႇတူၺ်းလီလီ၊ ယႃႇပေလၢတ်ႈတေႃႇၽႂ်၊ ယႃႇပေႁဵတ်းၵၢၼ်တၢင်ႇမဵဝ်း၊ ယႃႇပေဝူၼ်ႉတၢင်ႇမဵဝ်း၊ ႁႂ်ႈဢဝ်ဢႃႇယုင်ႇတႃ ဢႃႇယုင်ႇၸႂ် ႁႂ်ႈဢဝ်တူဝ်ဢဝ်ၸႂ် တူၺ်းပဵၼ်တွၼ်ႈပဵၼ်တွၼ်ႈ။ ၶေႃႈလႂ်လႄႈ ပႆႇယိၼ်းလီ ႁႂ်ႈၶိုၼ်းပိုတ်ႇသမ်ႉသမ်ႉ၊ ယႃႇပေၶၢမ်ႈၵႂႃႇတၢင်းၼႃႈ၊ ယႃႇပေၶၢမ်ႈၼႃႈလိၵ်ႈလႃးလႃး။ ပေႃးဝႃႈၼႃႈလႂ် ဢၢၼ်ႇႁႂ်ႈလႄႈ ပႆႇႁူႉတီႈပွင်ႇၼႆ ၶိုၼ်းဢၢၼ်ႇသမ်ႉ ဢၢၼ်ႇသမ်ႉ။ ပေႃးႁဝ်းဢၢၼ်ႇလိၵ်ႈၼႆႉ ဢၢၼ်ႇသွင်သၢမ်ပႅၼ်ႇ ႁဝ်းတေႁူႉတီႈပွင်ႇ။ ႁဝ်းတူၺ်းၼင်ၵေႃႈ ႁဝ်းတူၺ်းဝီႇတီႇဢူဝ်ႇၵေႃႈ မိူၼ်ၵၼ်။ ပေႃးတူၺ်းၼႆ ယႃႇပေလၢတ်ႈတေႃႇၽႂ်၊ ယႃႇပေႁဵတ်းသင်၊ ႁႂ်ႈလႆႈမီးသတိ မီးသမႃႇထိလီလီ ႁႂ်ႈလႆႈတူၺ်း။ မၼ်းလမ်ႇလွင်ႈပုၼ်ႈတႃႇၵူၼ်းႁဝ်း ၼႂ်းမိူင်းၶႄႇၼႆႉ ပိူၼ်ႈဝႃႈ ပဵၼ်ထီႉသီႇ ပဵၼ်ထီႉသီႇ ၼႂ်းၵၢၼ်လမ်ႇလွင်ႈလိူဝ်ပိူၼ်ႈ ထီႉၼိုင်ႈ ထီႉသွင် ထီႉသၢမ် ထီႉသီႇ။ ဢၼ်လုင်းသြႃႇဢုပူဝ်ႇတေႃႇလိူဝ်ႇၼႆႉ ပဵၼ်လွင်ႈ ၶဝ်ဝႆႉလမ်ႇလွင်ႈပဵၼ်ထီႉသီႇ ၼႂ်းမိူင်းၶႄႇ ၶဝ်ဝႆႉလမ်ႇလွင်ႈ ၶဝ်တူၺ်းၼႃႇ ၶဝ်တူၺ်း တူၺ်းယဝ်ႉၵေႃႈ ဢဝ်မႃးၸႂ်ႉတိုဝ်း ၸႂ်ႉလႆႈၵူႈတီႈ ဢမ်ႇဝႃႈတေပဵၼ်လွင်ႈဢုပ်ႇလွင်ႈလၢတ်ႈ ဢမ်ႇဝႃႈပဵၼ်လွင်ႈၵပ်းသိုပ်ႇ ဢမ်ႇဝႃႈပဵၼ်လွင်ႈၵႃႉၶၢႆ ဢမ်ႇဝႃႈပဵၼ်လွင်ႈလူင်းတိုၼ်း ၼႂ်းၵၢၼ်လူင်းတိုၼ်း လူင်းဢလၢင်း ၵႃႉၶၢႆ ႁဵတ်းသၢင်ႈပၢႆးမၢၵ်ႈမီး ၵူႈပိူင်ပိူင် ႁႂ်ႈတူၺ်းလႆႈသၢမ်ပႅၼ်ႇ တီႈၵေႇသုတ်းတူၺ်းသၢမ်ပႅၼ်ႇ ပေႃးဢမ်ႇပႆႇလႆႈတူၺ်း ၵေႃႈႁႂ်ႈတူၺ်းႁေၵွၼ်ႇ ၸင်ႇၵွႆႈႁဵတ်းၼႃႇ။ ပေႃးသူၸဝ်ႈတူၺ်းႁေလႄႈ သူၸဝ်ႈႁဵတ်းတႄႉ ဢမ်ႇမျၢတ်ႈၵေႃႈ တိုၼ်းသုမ်းၼႃႇ။ ပိူၼ်ႈဝႃႈ ၵူၼ်းၵႃႉၼႆႉၼႃႇ ၵူၼ်းၵႃႉၼႆႉ ဢမ်ႇမျၢတ်ႈၵေႃႈ ယႃႇႁႂ်ႈသုမ်း ပိူၼ်ႈဝႃႈၼၼ်ၼႃႇ ၵူၼ်းၵႃႉၼႆႉ။ ဢၼ်ၼႆႉၵေႃႈ လွင်ႈၵၢၼ်သင်ၵေႃႈလီ ၼႃႈၵၢၼ်ဢၼ်ၸဝ်ႈၵဝ်ႇႁဵတ်းယူႇၼၼ်ႉ ၸဝ်ႈၵဝ်ႇၽုၺ်ႇတူၺ်းသၢမ်ပႅၼ်ႇလႄႈ ပေႃးၸဝ်ႈၵဝ်ႇလႆႈတူၺ်းသၢမ်ပႅၼ်ႇ ၸဝ်ႈႁဵတ်းသင်ၵေႃႈ ၸဝ်ႈတိုၼ်းဢမ်ႇသုမ်းဢလၢင်းၼႃႇ တိုၼ်းဢမ်ႇသုမ်းဢလၢင်း တိုၼ်းဢမ်ႇမီးဝၼ်းသုမ်း။ ၵႃႉၶၢႆၵေႃႈယဝ်ႉ ႁႃငိုၼ်းၵေႃႈယဝ်ႉ ၽုၵ်ႇၶဝ်ႈၼႂ်းၼႃးၵေႃႈယဝ်ႉၼႃႇ ဢမ်ႇဝႃႈၼႃႈၵၢၼ်ၸဝ်ႈၵဝ်ႇတေႁဵတ်းသင် ၶႃႈတေပၼ်သတိတီႈၼႆႈ ၶႃႈယူႇတီႈၼႆႈသေလႄႈတူၺ်း ႁႂ်ႈသူၸဝ်ႈတူၺ်းသၢမ်ပႅၼ်ႇၼႃႇ တူၺ်းလီလီၼႃႇ။ မိူဝ်ႈၽွင်းတူၺ်း ပေႃးဢမ်ႇပႆႇယဝ်ႉၼႆ ယႃႇပေလၢတ်ႈတေႃႇၽႂ် ယႃႇပေႁဵတ်းသင် ၵၢၼ်တၢင်ႇမဵဝ်း ဢမ်ႇလူဝ်ႇႁဵတ်း။ ၵွပ်ႈပိူဝ်ႈဝႃႈ ၶေႃႈမုၼ်း ဢၼ်ႁဝ်းလူဝ်ႇပၼ်းထိုၵ်း ၶေႃႈမုၼ်းဢၼ်ႁဝ်းလူဝ်ႇသဵပ်ႉ ၶေႃႈမုၼ်းဢၼ်ႁဝ်းလူဝ်ႇၵဵပ်းဝႆႉၼႂ်းဢွၵ်းဢေႃႁဝ်းၼၼ်ႉ ယႃႇပေႁႂ်ႈပႃးယုၵ်းယၵ်း ႁႂ်ႈလႆႈသဵပ်ႉၶေႃႈမုၼ်း လွၼ်ႉၵႅၼ်ႇ လၢႆးလၢတ်ႈ လၢတ်ႈၸိူင်ႉႁိုဝ် လၢႆးဢုပ်ႇ ဢုပ်ႇၸိူင်ႉႁိုဝ် ဝႆႉတူဝ်ၸိူင်ႉႁိုဝ် ဝႆႉၼႃႈတႃတူဝ်ၶိင်းၸိူင်ႉႁိုဝ် ၽၢင်ႁၢင်ႈ လၢႆးလၢတ်ႈ လၢႆးၸႃ ၽၢင်ႁၢင်ႈ လၢႆးဢုပ်ႇ ၽၢင်ႁၢင်ႈ လၢႆးၵပ်းသိုပ်ႇ ၽၢင်ႁၢင်ႈ လၢႆးဝႆႉၼႃႈတႃ တူၺ်းၶႃႈလႃႈ။ ႁတ်းၶႃႈတေ ၶႂ်ႈႁႂ်ႈသူၸဝ်ႈတူၺ်းႁႂ်ႈသၢမ်ပႅၼ်ႇ။ ဢမ်ႇဝႃႈႁဝ်းၶႃႈမႃးႁႃငိုၼ်းၼေႃႈ ႁဝ်းၶႃႈမႃးႁႃငိုၼ်းၼေႃႈ တေႃႈလဵဝ်ၼႆႉၼႃႇ ၼိုင်ႈၶႅၼ်းလူဝ်ႇတူၺ်းဢႃႉ မႃးႁႃငိုၼ်း။ ၵွပ်ႈပိူဝ်ႈဝႃႈ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ ပေႃးႁဝ်းဢမ်ႇတူၺ်းသၢမ်ၸုမ်းၼႆႉ ႁဝ်းဢမ်ႇႁူႉလူးဝႃႈ ဢၼ်ပိူၼ်ႈတေႃႇၵႆႇ ဢၼ်ပိူၼ်ႈလဵၼ်ႈၵဵမ်း ဢၼ်ပိူၼ်ႈတေႃႇၵႆႇ ၶၢႆႉလွၵ်း ၶၢမ်ႈလွၵ်း ၵျွၵ်း ၶၢမ်ႈလွၵ်း လၢႆးတေႃႇၵႆႇ လဵၼ်ႈတေႃႇၵႆႇၵၼ် ၼိူဝ် ၼိူဝ်ၽႅၼ်ႇ ပိူၼ်ႈႁွင်ႉဝႃႈ ၽႅၼ်ႇၵႃႈတၢၼ်းၼၼ်ႉၼႃႇ ၽႅၼ်ႇ မၼ်းတေမီးၽႅၼ်ႇဢၼ်ၼိုင်ႈ မၼ်းတေမီးမႆႉဢၼ်ၼိုင်ႈ ပဵၼ်လွၵ်း ပဵၼ်လွၵ်း ပဵၼ်လွၵ်းဢႃႉ ပေႃးႁဝ်းလဵၼ်ႈၵႆႇၼႃႇ တူဝ်လႂ် ယထႃး တူဝ်လႂ်ပဵၼ်ၵူၼ်းယူဝ်းယူဝ်း တူဝ်လႂ်ပဵၼ်ၼၢင်းႁေႃၶမ်း တူဝ်လႂ်ပဵၼ်ၶုၼ်ႁေႃၶမ်း ၼႆႉၵေႃႈလူဝ်ႇလဵၼ်ႈ ၽိုၵ်းလဵၼ်ႈ ပုၼ်ႈတႃႇ ဢွၵ်းဢေႃလီ ဢွၵ်းဢေႃလႅတ်း ၼႃႇ ၽိုၵ်းလဵၼ်ႈ ဢၼ်တေႃႇၵႆႇ ဢၼ်ပဵၼ်လွၵ်းပဵၼ်လွၵ်းၼႆႉ ၽိုၵ်းလဵၼ်ႈတိၵ်းတိၵ်း တေလႅတ်းမႃး။ ပေႃးႁဝ်းဢမ်ႇၸႂ်ႉမၼ်းၵေႃႈ ဢွၵ်းဢေႃၼႆႉ မၼ်းတေ လူင်လူင်လိုမ်းလိုမ်းဢႃႉ ပေႃးႁဝ်းဢမ်ႇၸႂ်ႉမၼ်း။ ပေႃးႁဝ်းၸႂ်ႉမၼ်းယူႇ ၵူႈဝၼ်းၵူႈဝၼ်းၼႆၵေႃႈ မၼ်းတေ ႁဵတ်းၵၢၼ်ၵူႈဝၼ်းၵူႈဝၼ်းၼႃႇ ၵွပ်ႈပိူဝ်ႈႁဝ်းလႆႈၸဵၼ်းၸႃးႁေလၢတ်ႈ လႆႈၸဵၼ်းၸႃးႁေႁဵတ်း ၸဵၼ်းၸႃးႁေလၢတ်ႈ ၸဵၼ်းၸႃးႁေႁဵတ်းၼႃႇ ဢေႃႈ ဢေႃႈ ၼႆ ပေႃးၸႂ်ႉမၼ်း ၵူၼ်းၼႂ်းမိူင်းၶႄႇ ဢၼ်ပဵၼ်ၶႄႇထဝ်ႈ ဢသၢၵ်ႈထဝ်ႈၼႅၼ်ႈယဝ်ႉၼႃႇ ပဵၼ်ပီႈၼွင်ႉၶႃႈၼႆႉလႄႈ ၶႃႈတေလၢတ်ႈ ၶႃႈတေလၢတ်ႈၼႃႇ ပဵၼ်ပီႈၼွင်ႉၶႃႈၼႆႉလႄႈ ၶႃႈမိူဝ်းလႄႇၶဝ် ၵူၼ်းထဝ်ႈၼႆႉ ၶဝ်တေႃႇၽၢႆႉၵူႈဝၼ်း ၵူႈဝၼ်းၶႃႈ ၶဝ်တေႃႇၽၢႆႉၵူႈဝၼ်းဢႃႉ ၽၢႆႉသင်ၵေႃႈလႆႈ ၽၢႆႉမၢၵ်ႇၸႅင်ၵေႃႈလႆႈ ၽၢႆႉၸေႃႇၵႃႇၵေႃႈလႆႈ ၵူၼ်းထဝ်ႈၶဝ် ၶႃႈလၢတ်ႈ မႄႈထဝ်ႈ ပေႃးၵၢင်ဝၼ်းၼႆႉ မႄႈထဝ်ႈၵႂႃႇလႂ်ဢႃႉ လုၵ်ႈယိင်းဢွၼ်ႇ တင်းလုၵ်ႈယိင်းလူင် ၸုင်ၶႅၼ်မႄႈထဝ်ႈ ၵႂႃႇတေႃႇၽၢႆႉၵူႈဝၼ်းဢႃႉ ၵႂႃႇလဵၼ်ႈၽၢႆႉၵူႈဝၼ်းဢႃႉ ငိုၼ်းၵေႃႈပၼ်ၵူႈဝၼ်းဢႃႉ သုမ်းၵေႃႈဢမ်ႇလႃႇ လႆႈၵေႃႈဢမ်ႇယွင်ႈ ၵႂႃႇတေႃႇၽၢႆႉၼၼ်ႉၼႃႇ ၵႂႃႇတေႃႇၽၢႆႉၼၼ်ႉ ဢထိပ်ႉပႄႇမၼ်းပွင်ႇဝႃႈ ႁႂ်ႈၵူၼ်းထဝ်ႈႁဝ်းၼႆႉ ၵူၼ်းထဝ်ႈယိင်း ၵူၼ်းထဝ်ႈၸၢႆးႁဝ်း ၶႄႇထဝ်ႈၸိူဝ်းၼႆႉၼႃႇ ပဵၼ်ပီႈၼွင်ႉၶႃႈၼႆႉလႄႈ ၶႄႇထဝ်ႈၸိူဝ်းၼႆႉ ႁႂ်ႈၶဝ်ယႃႇပေပဵၼ်ယေႃးၵႃႇ လူင်လူင်လိုမ်းလိုမ်းၼႆဝႃႈ ဢထိပ်ႉပႄႇမၼ်း ၵႂၢမ်းၶေႃႈၼႆႉၵူၺ်း။ ပေႃးဝႃႈ ပေႃႈထဝ်ႈႁဝ်း မႄႈထဝ်ႈႁဝ်းၼႆႉ ပေႃးၶဝ်ဢမ်ႇလႆႈတေႃႇၽၢႆႉၼႆႉ ၶဝ်တေၼင်ႈတီႈၵႃႈလၢတ်ႈထႅင်ႈၼႆႉ ၼင်ႈတီႈၵဝ်ႈဢီႈၼႆႉ ၵႂၢမ်းတႆးပိူၼ်ႈဝႃႈ ၼင်ႈတၢင်ႇၼင်ႈၼႆႉ ၼင်ႈတီႈတၢင်ႇၼင်ႈႁေလႄႈ ဝူၼ်ႉ ဝူၼ်ႉလွင်ႈမိူဝ်ႈၼုမ်ႇၼၼ်ႉပဵၼ်ၼၼ် မိူဝ်ႈၼုမ်ႇၼၼ်ႉပဵၼ်ၼႆ မိူဝ်ႈၵွၼ်ႇၼၼ်ႉပဵၼ်ၼၼ် မိူဝ်ႈၵွၼ်ႇၼၼ်ႉပဵၼ်ၼႆၼႆႉ ၼင်ႈႁေဝူၼ်ႉၼမ်ၼႆႉ။ ၵမ်းၼႆႉ ၵူၼ်းထဝ်ႈႁဝ်းၼႆႉ ပေႃးႁိုင်မႃးၼႆႉ ပေႃးဝူၼ်ႉၼမ်ၼႆႉ ၵႂၢမ်းထႆးၼႆႉ ပိူၼ်ႈဝႃႈ ၶဵတ်ႉၼႃႇ။ ပေႃးဝူၼ်ႉၼမ်ၼႆႉ မၼ်းတေလူင်လူင်လိုမ်းလိုမ်းၶႃႈ။ ပေႃးႁိုင်ၼႆႉ ပေႃးႁိုင်မႃးၼႆႉ ဢွၵ်းဢေႃၶဝ်ဢမ်ႇလႅတ်းဢႃႉ။ ပေႃးဢမ်ႇလႅတ်းၼႆၵေႃႈ ပေႃႈထဝ်ႈၵိၼ်ၶဝ်ႈႁႃႉ မိူဝ်ႈၼႆႉ ပႆႇလႆႈၵိၼ်။ ပိူၼ်ႈတိုၵ်ႉလဵင်ႉၶဝ်ႈၵူၺ်း။ မႄႈထဝ်ႈၵိၼ်ၶဝ်ႈႁႃႉ ပႆႇလႆႈၵိၼ်။ ၵိၼ်ၽၵ်းႁႃႉ မိူဝ်ႈၼႆႉ ပႆႇလႆႈၵိၼ်ၶဝ်ႈ။ ပိူၼ်ႈလဵင်ႉၶဝ်ႈၵေႃႈ မိူဝ်ႈၼႆႉ ၼၼ်ႉၼႃႇ ပိူၼ်ႈႁွင်ႉဝႃႈ လူင်လူင်လိုမ်းလိုမ်းၼႃႇ။ ၵွပ်ႈပိူဝ်ႈႁဝ်းဢမ်ႇၸႂ်ႉဢွၵ်းဢေႃၼႃႇ။ ၵူၼ်းထဝ်ႈတႆးႁဝ်းၼႆႉ လုၵ်ႈလၢၼ် ႁဵတ်းမႅၼ်ႈမဵဝ်းမၼ်း။ ပေႃးဝႃႈၵူၼ်းထဝ်ႈၼႆႉ လႆႈၶၢမ်ႇလုၵ်ႈလၢၼ် ပွင်ႉပွင်ႉထႃႉထႃႉလႃႇလႃႇ ပွင်ႉပွင်ႉထႃႉထႃႉလႃႇလႃႇ ၼႄးၼႄး ပေႃးသူႁဵတ်းၸိူင်ႉၼၼ်ၼႆ ၵူၼ်းထဝ်ႈၼႆႉ တုၵ်ႉၶၸႂ်ၼႃႇ တုၵ်ႉၶၸႂ် တုၵ်ႉၶၸႂ်။ ၵွပ်ႈပိူဝ်ႈဝႃႈ တေလၢတ်ႈၵေႃႈဢမ်ႇလႆႈ တေၵႂႃႇၵေႃႈၶဝ်ပွင်ႉ တေလၢတ်ႈၵေႃႈၶဝ်ပွင်ႉ ဢီႈသင်ၵေႃႈၶဝ်ႁၢမ်ႈ ဢီႈသင်ၵေႃႈၶဝ်ၼႄး ၵူၼ်းထဝ်ႈၼႆႉပဵၼ်ၶဵတ်ႉၼႃႇ။ ၵႂၢမ်းထႆးဝႃႈၶဵတ်ႉ ၵႂၢမ်းတႆးတႄႉဝႃႈ ဝူၼ်ႉၼမ်ၼႃႇ။ ပေႃးဝူၼ်ႉၼမ်ၼႆ ယေႃးၵႃႇၵေႃႈၼမ်ဢဝ်ၵမ်းၼႆႉ ၵွပ်ႈပိူဝ်ႈဝူၼ်ႉၼမ်ၼႃႇ ယေႃးၵႃႇၵေႃႈၼမ်ဢႃႉ။ ၼွၼ်းတင်းၶိုၼ်း ပိူၼ်ႈလပ်း မၼ်းဢမ်ႇလပ်း ၵွပ်ႈပိူဝ်ႈဝူၼ်ႉ။ ၵူၼ်းထဝ်ႈတႆးႁဝ်းၼႆႉ တုၵ်ႉၶ ၵွပ်ႈပိူဝ်ႈဝႃႈ လုၵ်ႈလၢၼ် ဢမ်ႇမေႃပိင်ႇၺႃႇ လုၵ်ႈလၢၼ် ဢမ်ႇႁဵၼ်းပိင်ႇၺႃႇ။ ပေႃးသမ်ႉမႃးၼႃႇၵူၼ်းထဝ်ႈၵမ်းၼႆႉ ပေႃးထဝ်ႈမႃး ၵူၼ်းထဝ်ႈၼႆႉ ယူႇၵႃႈလႂ်ၵေႃႈၼႄး ယူႇၵႃႈလႂ်ၵေႃႈ ၶဝ်ဢမ်ႇလူဝ်ႇ ဢမ်ႇလူဝ်ႇႁႂ်ႈတူဝ်လုင်းသြႃႇၼႆႉ လုင်းသြႃႇၼႆႉ ယၢမ်ႈၺႃးလၢႆပွၵ်ႈဢႃႉ ၺႃးၵပ်းတူဝ်ၵမ်းလဵဝ်ဝႃႈ ၵူၼ်းထဝ်ႈၼႆႉ တေႁွင်ႉမႃးႁႃၼႆႉ ထဝ်ႈၼႃႇလူးၼႆႉ တေႁွင်ႉမႃးႁႃဢႃႉ တေဝႆႉၵႃႈလႂ်ၼႆ ၼႆဝႃႈ ဝႃႈလုင်းသြႃႇၸိူင်ႉၼၼ်ၼႃႇ ဝႃႈလုင်းသြႃႇၼႆႉ ပဵၼ်ၵူၼ်းထဝ်ႈၼႃႇယဝ်ႉ တေႁွင်ႉမႃးႁႃၼႆ ဝႃႈၸိူင်ႉၼႆ ၺႃးလၢႆပွၵ်ႈဢႃႉ။ ၵူၼ်းဢၼ်ဝႃႈၼၼ်ႉတႄႉ မၼ်းဢမ်ႇၸႂ်ႈလုၵ်ႈလၢၼ်လုင်းသြႃႇ တႄႇဝႃႈပဵၼ်ၵူၼ်းၼုမ်ႇၼႃႇ မၼ်းပဵၼ်ၵူၼ်းၼုမ်ႇ မၼ်းထၢမ်ၼႄလုင်းသြႃႇဝႃႈ လုင်းသြႃႇၼႆႉ ထဝ်ႈၼႃႇယဝ်ႉ တေဝႆႉလႂ်ၼႆ ၵူၼ်းထဝ်ႈၸိူင်ႉၼႆ ဝႃႈၸိူင်ႉၼႆ။ ပေႃးႁဝ်းမိူဝ်းတူၺ်းၼႂ်းမိူင်းၶႄႇၼႆႉ ၵေႃႈပီႈၼွင်ႉႁဝ်းၼႆႉ ပိူၼ်ႈၼႄၵူၼ်းထဝ်ႈၼႆႉ ပိူၼ်ႈပၼ်ၵႂႃႇတေႃႇၽၢႆႉတင်းဝၼ်းတင်းဝၼ်းၼႆႉ ပေႃးၵၢင်ဝၼ်းၼႆႉ ၶဝ်တေႃႇၽၢႆႉႁေ ယုမ်ႉယုမ်ႉၶူဝ်ၶူဝ်ႁေ ၶဝ်ဢဝ်ဢွၵ်းဢေႃၶဝ်ၼႆႉ ဝူၼ်ႉဝႃႈတေၽၢႆႉ ၽၢႆႉတူဝ်လႂ်တေပႅတ်ႈ ၽၢႆႉဢၼ်မီးၼႂ်းမိုဝ်းၶဝ်ၼႆႉ တေပႅတ်ႈတူဝ်လႂ် တေဢဝ်တင်းတူဝ်လႂ် တင်းတူဝ်လႂ် ၵႂၢမ်းၵၼ်ဝႆႉ တေပႂ်ႉတူဝ်လႂ်ၼႃႇ ပႂ်ႉတွႆးလႂ် ပႂ်ႉၸုမ်ႇလႂ် ပႂ်ႉၽၵ်းလႂ် ဢၼ်လႂ်ပဵၼ်ၽၵ်းၵပ်း ပေႃးၽၵ်းၵပ်း ဢၼ်လႂ်တေမႃးငၢႆႈ မွၵ်ႇၽၵ်းၵီး မွၵ်ႇၸွင်ႈ မွၵ်ႇၽၢႆႉၵျေႃႇၵႃႇ ယၢင်ႇၵေႃႈ ၵႂၢမ်းၽၢႆႉၼႆႉ မွၵ်ႇၽူး မွၵ်ႇၽၵ်းၵီး မွၵ်ႇမၢၵ်ႇႁူဝ်ၸႂ်ၼႃႇ မွၵ်ႇလႅမ်ၼႃႇ သၢမ်လႅမ်ၼႃႇ တေပႅတ်ႈတူဝ်လႂ် တေဝႆႉတူဝ်လႂ်ၼႆ ၶဝ်ၼပ်ႉ ၼႂ်းမိုဝ်းၶဝ်ၼႆႉ ၼပ်ႉၽၢႆႉၼႆႉ ၶဝ်ၵျေႃႇႁႂ်ႈၼၼ်ႉၼႃႇ ၵူၼ်းထဝ်ႈၼႆႉ။ ပေႃးမႃးၼွၼ်းၵၢင်ၶိုၼ်းၼႆႉ ၶဝ်ဢမ်ႇဝူၼ်ႉသင်ဢႃႈ ပေႃးလႆႈၵိၼ်ၶဝ်ႈဢိမ်ႇမႃးၵေႃႈ ၼွၼ်းၶေႃႈ ၶေႃႈ ၶေႃႈၼႆႉ သဵင်ၶူၼ်မႃးၶေႃႈၶေႃႈ ၵူၼ်းထဝ်ႈၶႄႇၼႆႉ ၼွၼ်းတင်းၶိုၼ်းဢႃႈ ဢမ်ႇတိုၼ်ႇ ဢမ်ႇဝူၼ်ႉသင် ၼၼ်ႉၼႃႇ ၵူၼ်းထဝ်ႈၶႄႇၼႆႉ ယူႇလီၵိၼ်ဝၢၼ် ၼႃႇ။ ၼႆႉ ၸင်ႇဝႃႈ လုင်းသြႃႇဝႃႈ သူလူဝ်ႇတူၺ်း သၢမ်ၸုမ်းၼႆႉ သူလူဝ်ႇတူၺ်းၼမ်ၼမ် ၼႃႇ။ ဢမ်ႇလႆႈသွၼ်လိၵ်ႈ ဢမ်ႇပဵၼ်သင်ၶႃႈ ပေႃးတူၺ်းသၢမ်ၸုမ်း လၵ်းလႅမ်လႆႈယူႇၶႃႈ။ ဢမ်ႇမေႃလိၵ်ႈ ဢမ်ႇမေႃလိၵ်ႈႁဵတ်းတူဝ် ၵေႃႈပဵၼ်ၵူၼ်းလၵ်းလႅမ်လႆႈၶႃႈ။ ပေႃးသူၸဝ်ႈတူၺ်းသၢမ်ၸုမ်း ပေႃးသူၸဝ်ႈဢမ်ႇမီးၵေႃႈ ယွၼ်းမႃးတီႈၶႃႈလႃႈ သၢမ်ၸုမ်း။ ပေႃးသူၸဝ်ႈၶႂ်ႈသိုဝ်ႉၵေႃႈသိုဝ်ႉလႆႈ ပေႃးသူၸဝ်ႈၶႂ်ႈယွၼ်းၵေႃႈယွၼ်းလႆႈ။ သၢမ်ၸုမ်းၼႆႉ သွၼ်ၵူၼ်းလၵ်းလႅမ်ၶႃႈဢေႃႈ။ သၢမ်ၸုမ်းၼႆႉ သွၼ်ၵူၼ်းလၵ်း သွၼ်ၵူၼ်းလႅတ်း သွၼ်ၵူၼ်းမီးတၢင်းႁူႉၶႃႈ။ တွမ်လိူဝ်ႁႂ်ႈၵူၼ်းထဝ်ႈၼႆႉ ၶႃႈႁဝ်းၼႆႉ ၺႃးၵူၼ်းၼုမ်ႇ မၼ်းဢမ်ႇၸႂ်ႈလုၵ်ႈလၢၼ်ၶႃႈ ဢၼ်ၼႆႉၶႃႈတႄႉ လုၵ်ႈလၢၼ်ၶႃႈတႄႉ လီၵူႈၵေႃႉ မၼ်းၼႆႉၶႃႈ။ ဢၼ်ပိူၼ်ႈၼၼ်ႉၼႃႇ ၶႃႈၵႂႃႇၺႃးသႂ်ႇတူဝ်ၶႃႈလဵဝ်ၼႆႉ ထဝ်ႈၼႃႇလူး တေမႃးႁၢင်ႈၼႆႉ ၼႆဝႃႈ ဝၢင်းၶႃႈၼႆႉ ၶဝ်သမ်ႉဢသၢၵ်ႈမွၵ်ႈ 18 18 19 20 ၸိူဝ်းၼႆႉ 21 22 ဢႃႈ ၵႃႈၼၼ်ႉၼႃႇ တီႈၼင်ႈတႃႇၶႃႈၼင်ႈၼႆႉၵေႃႈ ဢမ်ႇမီးယဝ်ႉဢႃႈ။ ၶႃႈၵႃႈလႃႈထႅင်ႈ တႃႇတေပၼ်ၶႃႈၼင်ႈၵေႃႈ ၶဝ်ဢမ်ႇပၼ်ဢႃႈ။ ပေႃးဝႃႈၶဝ်ဝႃႈ ထဝ်ႈတေမႃးႁၢင်ႈၼႆႉ ၵူၼ်းထဝ်ႈၼႆႉ တေမႃးဝႆႉၵႃႈလႂ်ၼႆႉ ဝႃႈၸိူင်ႉၼၼ်။ ၵူၼ်းၸိူဝ်းၼႆႉၼႆႉ ႁဝ်းၵေႃႈဝႃႈ ဢေႃႈ ပိုၼ်ႉထၢၼ်ၶဝ်ဢမ်ႇလႆႈသွၼ်ပိင်ႇၺႃႇ၊ ပိုၼ်ႉထၢၼ်ၶဝ်ဢမ်ႇလႆႈသွၼ်ပိင်ႇၺႃႇ။ ဢမ်ႇပဵၼ်သင် ဢမ်ႇလႆႈသွၼ်လိၵ်ႈၵေႃႈ ဢမ်ႇလႆႈသွၼ်လိၵ်ႈၵေႃႈ ဢမ်ႇပဵၼ်သင်၊ ဢမ်ႇမေႃလိၵ်ႈၵေႃႈ ဢမ်ႇပဵၼ်သင်၊ မေႃၵေႃႈယဝ်ႉ ဢမ်ႇမေႃၵေႃႈယဝ်ႉ လူဝ်ႇလႆႈတူၺ်းသၢမ်ၸုမ်းၼမ်ၼမ်။ ပေႃးသူၸဝ်ႈတူၺ်းၼမ်ၼမ်ၼႃႇ ၶႃႈႁဝ်း ယူႇတီႈသုၼ်ႇတူဝ်ၶႃႈတႄႉ ၼႄႉၼမ်းၼႃႇ ၶႃႈတေၼႄႉၼမ်းသူၸဝ်ႈ ႁႂ်ႈသူၸဝ်ႈတူၺ်းၼင်ၶႄႇၼမ်ၼမ်ၼႃႇ၊ သူၸဝ်ႈတူၺ်းၼင်ၶႄႇၼမ်ၼမ်၊ တူၺ်းၼင်ၵူဝ်းရီးယႃး ၼင် တူၺ်းဝီႇတီႇဢူဝ်ႇ တူၺ်းဝီႇတီႇဢူဝ်ႇၵူဝ်းရီးယႃးၼမ်ၼမ်၊ တူၺ်းဝီႇတီႇဢူဝ်ႇၶႄႇၼမ်ၼမ်၊ သူၸဝ်ႈတေလၵ်းလႅမ်လိူဝ်ၵဝ်ႇ ၼႃႇ လၵ်းလႅမ်လိူဝ်ၵဝ်ႇ လႅတ်းလိူဝ်ၵဝ်ႇ။ ဢမ်ႇမေႃလိၵ်ႈၵေႃႈတူၺ်းလႆႈ ဢမ်ႇႁူႉလိၵ်ႈၵေႃႈတူၺ်းလႆႈ။ တၢင်းႁူႉၼႆႉ မၼ်းပိူၼ်ႈသွၼ်ၵၼ် ၼႂ်းဝီႇတီႇဢူဝ်ႇမီးယူႇ။ တၢင်းဝီႇတီႇဢူဝ်ႇတၢင်ႇမဵဝ်းၼႆႉ ဢမ်ႇလူဝ်ႇတူၺ်း ႁႅင်းလႄႈ ဢမ်ႇလူဝ်ႇတူၺ်းၼႆႉ ၶႃႈႁဝ်းႁၼ်ဝႃႈ မိူၼ်ၸိူင်ႉ ဢၼ်တီႈဢမ်ႇပၼ်တၢင်းႁူႉ မိူၼ်ၸိူင်ႉဝႃႈ ၵမ်းၵိၼ်ၶဝ်ႈႁေ ၵမ်းႁႆႈႁေ ၵမ်းၽိတ်းၵၼ်ႁေၼႆႉ မီးလၢႆမိူင်းၼႃႇ ၸိူင်ႉၼႆၼႆႉၼႃႇ။ ပေႃးၸိူင်ႉၼႆၼႆႉ ဢမ်ႇလူဝ်ႇတူၺ်း။ ပေႃးတူၺ်းၼႆၵေႃႈ တေႁဵတ်းႁႂ်ႈၼႃႈႁိူၼ်း ၵမ်းၽူဝ်ၽိတ်းမေး ၵမ်းမေးၽိတ်းၽူဝ်ၼႃႇ၊ ၵမ်းၽူဝ်ၽိတ်းမေး ၵမ်းမေးၽိတ်းၽူဝ်၊ ၽူဝ်မေးၵေႃႈၽိတ်းၵၼ် ၽိတ်းၵၼ်ႁေ ၵိၼ်ၶဝ်ႈႁေ ႁႆႈႁေ ၽိတ်းၵၼ်ႁေ ၵိၼ်ၶဝ်ႈႁေ ႁႆႈႁေၼႃႇ။ ဝီႇတီႇဢူဝ်ႇတၢင်ႇမိူင်းၼႆႉပဵၼ်ၼၼ် မၼ်းၸႂ်ႈတၢင်းၶိုၼ်ႈယႂ်ႇၶႃႈ၊ မၼ်းၸႂ်ႈတၢင်းၶိုၼ်ႈယႂ်ႇ။ ဢၼ်တေပၼ်ႁဝ်းၶိုၼ်ႈယႂ်ႇၼႆႉ ႁဝ်းလူဝ်ႇတူၺ်းဝီႇတီႇဢူဝ်ႇၶႄႇၼမ်ၼမ်၊ တူၺ်းၵူဝ်းရီးယႃးၼမ်ၼမ်။ ၵူဝ်းရီးယႃးၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၵဝ်းလီၼႃႇ။ တူၺ်းၼင်ၵဝ်းလီၼမ်ၼမ်၊ တူၺ်းၼင်ၶႄႇၼမ်ၼမ် မၼ်းတေလႆႈလၵ်းလႅမ်ၼႃႇ။ တူဝ်လၶွၼ်း တူဝ်ၼိုင်ႈ ၶႃႈတေလၢတ်ႈၼႄၼႃႇ၊ ၶႃႈတေလၢတ်ႈၼႄသူတူဝ်ၼိုင်ႈၼႃႇ။ ၵူၺ်းၵႃႈ ဢၼ်လီၼႆႉၼမ်ၼႃႇ၊ ဢၼ်ၶႃႈၵျိူၵ်ႈၵေႃႈၼမ်ၼႃႇ။ ၵူၺ်းၵႃႈ ၶႃႈတေလၢတ်ႈၼႄသူၸဝ်ႈတူဝ်ၼိုင်ႈ။ ၵွပ်ႈပိူဝ်ႈဝႃႈ တူဝ်လၶွၼ်းတူဝ်ၼႆႉ ၼႂ်းၼင်ဝီႇတီႇဢူဝ်ႇ ဢၼ်တီႈဝႃႈသၢမ်ၸုမ်းၼႆႉ မၼ်းၵေႃႈပဵၼ်ၽြႃးဢဵၵ်ႇၵေႃႉၼႃႇ ဢၼ်ၶႃႈလၢတ်ႈၼႆႉ။ ပေႃးသူၸဝ်ႈလႆႈထွမ်ႇၶႃႈလၢတ်ႈဢႃႈ သူၸဝ်ႈၵေႃႈသိုဝ်ႉမႃးတူၺ်းၵမ်းလဵဝ်လႃႈ။ ယူႇမိူင်းလႂ်ၵေႃႈသိုဝ်ႉမႃးတူၺ်းလႄႈ၊ ယူႇမိူင်းတႆးၵေႃႈယဝ်ႉ ယူႇမိူင်းၵႃႈလႂ်ၵေႃႈယဝ်ႉ ၼႂ်းၵမ်ႇၽႃႇၼႆႉ သၢမ်ၸုမ်းၼႆႉ သူၸဝ်ႈသိုဝ်ႉမႃးတူၺ်းဢႃႈ။ ၶႃႈတေၵဵပ်းဢွၵ်ႇမႃးတူဝ်ၼိုင်ႈ မႃးတၢင်ႇလၢတ်ႈၼႄသူၸဝ်ႈ။ ၼႃႇ။ တူဝ်ၼႆႉၼႆႉ မၼ်းၵေႃႈ ၵူႈတူဝ်ၼႆႉ မၼ်းတေမႃးပဵၼ်တွၼ်ႈသွၼ်ၵူၼ်းႁဝ်းၵူႈၵေႃႉၼႃႇ။ ၵူႈတူဝ် ဢၼ်ပိူၼ်ႈႁဵတ်းဝႆႉၼႆႉ တူဝ်လဵၼ်ႈၵူႈတူဝ်ၼႆႉ မႃးပဵၼ်တွၼ်ႈသွၼ်ၵူၼ်းႁဝ်းၵူႈတူဝ်။ တူၺ်းႁႂ်ႈယဝ်ႉ တူၺ်းႁႂ်ႈသုတ်း တူၺ်းသၢမ်ပႅၼ်ႇ တူၺ်း 10 ပႅၼ်ႇ တူၺ်းၼမ်ၼမ် တူၺ်းႁႂ်ႈပွင်ႇၸႂ်လႅင်းၸႂ်။ ၶႃႈတေလၢတ်ႈၼႄတူဝ်ၼိုင်ႈ မၼ်းၸိုဝ်ႈဝႃႈ ၸူဝ်းသူဝ်ၼႆဝႃႇ။ တူဝ်ၼႆႉၸိုဝ်ႈဝႃႈ ၸူဝ်းသူဝ်။ မၼ်းမီးသွင်ၸိုဝ်ႈ။ ၸိုဝ်ႈၼႆႉၸိုဝ်ႈ ၶျၢဝ်ႇၶျၢဝ်ႇၼႆၵေႃႈၸႂ်ႈ၊ ၵေႃႈႁဝ်းဢမ်ႇႁွင်ႉၶျၢဝ်ႇၶျၢဝ်ႇၼႆ မၼ်းႁွင်ႉယၢပ်ႇၼေႃႈ၊ ႁဝ်းႁွင်ႉဝႃႈ ၸူဝ်းသူဝ်ၼႃႇ။ ပေႃးတူၺ်းတူဝ် ၵူၼ်းပျႃႉၸၢတ်ႈ ၵူၼ်းပျႃႉၸိူင်း ၵူၼ်းၵႃႈၸၢတ်ႈၼႃႇ၊ ၵူၼ်းၵႃႈၸၢတ်ႈ ၵူၼ်းပျႃႉၸၢတ်ႈ ၼႂ်းၸိူင်းဢၼ်ၼႆႉ ၸူဝ်းသူဝ်ၼႆႉ မၼ်းလၢတ်ႈၵႂၢမ်း တေႃႇၼႃႈၵူၼ်းမိူင်းၶႄႇ မၼ်းလၢတ်ႈဝႃႈႁိုဝ်ၶႃႈ၊ မၼ်းလၢတ်ႈဝႃႈႁိုဝ်၊ မၼ်းလၢတ်ႈဝႃႈ ၵူၼ်းၵေႃႉလႂ်ၼိၵ်ႈၸၢၵ်ႈႁဝ်း၊ ၵူၼ်းၵေႃႉလႂ်ပေႉၵိၼ်ႁဝ်း၊ ၵူၼ်းၵေႃႉလႂ်ႁဵတ်းဢမ်ႇတြႃးတီႈႁဝ်း၊ ပေႃးႁဝ်းၽွမ်ႉၵၼ်ၵိၼ်လဝ်ႈၼႃႇ၊ ၽွမ်ႉၵၼ်ၵိၼ်လဝ်ႈ ဢဝ်ၵွၵ်းလဝ်ႈလေႃႇၵၼ်ႁေလႄႈ ဝူၼ်ႉႁႆႈၼႃႇ၊ ဝူၼ်ႉႁႂ်ႈၸႂ်လဵၵ်ႉႁႂ်ႈႁႆႈဝႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းႁိုဝ် ႁေၵေႃႈၵိၼ်လဵၵ်ႉႁေ ၵိၼ်လဝ်ႈႁေၵေႃႈႁႆႈ ၵိၼ်လဝ်ႈႁေၵေႃႈႁႆႈ ဢဝ်ၵွၵ်းလဝ်ႈလေႃႇၵၼ်ႁေႁႆႈ ဢမ်ႇၸၢင်ႈႁိုဝ် ဢမ်ႇၸၢင်ႈႁိုဝ်ၼႃႇ။ ပေႃးၸိူင်ႉၼႆၼႃႇ ၵွပ်ႈပိူဝ်ႈဝႃႈ မၼ်းမီးၸူဝ်းသူဝ်ၼႆႉ မၼ်းၵေႃႈပဵၼ်ၵူၼ်းသိုၵ်းၵေႃႉၼိုင်ႈ မၼ်းလႆႈႁၼ်ၽူႈမီးၸၼ်ႉ ၵိၼ်လဝ်ႈႁေၵေႃႈ ဢဝ်ၵွၵ်းလဝ်ႈလေႃႇၵၼ်ႁေၵေႃႈ ႁႆႈ ႁႆႈ ႁႆႈငုၺ်ငုၺ်ငႆငႆ ႁႆႈၼႃႇ ဝႃႈ ၵၢမ်ႇၵျၢမ်ႇမႃႇႁဝ်းပေႉႁၢႆႉၼေႃႈ မိူဝ်ႈလႂ်တေပူၼ်ႉဝူတ်ႈၼေႃႈ ၼႆ ၼင်ႈႁႆႈၸိူင်ႉၼႆဝႃႈ။ ၵမ်းၼႆႉ မၼ်းၼႆႉ လုၵ်ႉၸုၵ်းသိုဝ်ႈသိုဝ်ႈႁေၵေႃႈ လုၵ်ႉၸုၵ်းသိုဝ်ႈသိုဝ်ႈႁေၵေႃႈဝႃႈ မၼ်းၶူဝ်ပၼ်လင်လင်ဢႃႈ၊ မၼ်းၶူဝ်လင်လင် ၶူဝ်ငၵ်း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  မၼ်းႁႅၼ်ႁူဝ်ၶိုၼ်ႈၽႃႉၶူဝ်ဢႃႈ၊ ၶူဝ်ငၵ်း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 ။ ၵမ်းၼႆႉ ၵူၼ်းဢၼ်ႁႆႈငုၺ်ငုၺ်ငႆငႆၼၼ်ႉ ယဵၼ်ပႅတ်ႈၵႂႃႇမူတ်းဢႃႈၼႃႈ၊ ယဵၼ်ပႅတ်ႈၵႂႃႇမူတ်းဢႃႈ၊ ဢမ်ႇမီးၽႂ်တၵ်ႉသဵင်ႁႂ်ႈၵေႃႉ၊ ဢမ်ႇမီးၽႂ်တၵ်ႉသဵင်ႁႂ်ႈၵေႃႉ။ ၵမ်းၼႆႉ ၽိူဝ်ႇပိူၼ်ႈယဵၼ်မူတ်းယဝ်ႉ ၽိူဝ်ႇပိူၼ်ႈယဵၼ်မူတ်းယဝ်ႉၼႆ မၼ်းၸင်ႇလၢတ်ႈၵႂၢမ်းၶေႃႈၼိုင်ႈ မၼ်းဝႃႈ သူႁႆႈ ၼမ်ႉတႃထူမ်ႈတႃတိၼ်ၵေႃႈ ဢမ်ႇၵႄႈပၼ်ႁႃလႆႈလူး။ သူႁႆႈ ႁႆႈ ဢဝ်ၼမ်ႉတႃသူၼၼ်ႉ ထူမ်ႈတိၼ်သူၵေႃႈ ႁႂ်ႈထူမ်ႈတႃတိၼ်သူၵေႃႈ ဢမ်ႇၵႄႈသင်လႆႈ၊ မၼ်းဢမ်ႇၵႄႈသင်လႆႈ၊ မၼ်းဢမ်ႇၵႄႈၶႆသင်လႆႈသေမဵဝ်းလူး ဢၼ်သူႁႆႈၼၼ်ႉ။ ၵႂၢမ်းၶေႃႈၼႆႉၶႃႈ ႁဝ်းၶႃႈ လူဝ်ႇလႆႈမီးသတိ၊ လူဝ်ႇလႆႈမီးသတိဝီႇရိယ။ မိူဝ်ႈလႂ်လႄႈ ပိူၼ်ႈႁဵတ်းဢမ်ႇလီတီႈႁဝ်း၊ မိူဝ်ႈလႂ်လႄႈ ပိူၼ်ႈပေႉၵိၼ်ႁဝ်း၊ မိူဝ်ႈလႂ်လႄႈ ပိူၼ်ႈပဵၼ်ယၢၼ်ႇသူႇႁဝ်းၵေႃႈ ႁဝ်းၵေႃႈမီးတိၼ်မီးမိုဝ်း၊ ႁဝ်းၵေႃႈမီးဢွၵ်းဢေႃပိင်ႇၺႃႇၺၢၼ်ႇ၊ ႁဝ်းလူဝ်ႇဝူၼ်ႉႁႃသဵၼ်ႈတၢင်း၊ ႁဝ်းလူဝ်ႇၶိုင်လၢႆးမၼ်း ဢၼ်ၵႂႃႇတတ်းၶေႃးပႅတ်ႈ ၵေႃႉဢၼ်ႁဵတ်းယၢၼ်ႇသူႇတေႃႇႁဝ်းၼၼ်ႉဢေႃႈ။ မၼ်းလၢတ်ႈၵႂၢမ်းၶေႃႈၼႆႉၶႃႈ၊ မၼ်းလၢတ်ႈၵႂၢမ်းၶေႃႈၼႆႉၶႃႈ။ မၼ်းဝႃႈ သူၸိူဝ်းၼႆႉ ပဵၼ်ထိုင်ၵူၼ်းလူင် ပဵၼ်ထိုင်ၽူႈမီးၸၼ်ႉ ပၢႆးဝူၼ်ႉသူၼႆႉ မိူၼ်လုၵ်ႈဢွၼ်ႇ 3 ၶူပ်ႇၵူၺ်း၊ မိူၼ်လုၵ်ႈဢွၼ်ႇၵိၼ်ၼူမ်းၵူၺ်း ပၢႆးဝူၼ်ႉသူၼႆႉ။ မဵဝ်းလႂ်တိူဝ်ႉၸႂ်ၵေႃႈႁႆႈ၊ မဵဝ်းလႂ်တိူဝ်ႉၸႂ်ၵေႃႈႁႆႈ။ ပေႃးၶႂ်ႈၵႄႈၶႆပၼ်ႁႃလႆႈၼႆ ႁဝ်းလူဝ်ႇဝူၼ်ႉဝႃႈ မၼ်းၼၼ်ႉမႃးပေႉၵိၼ်ႁဝ်း၊ မၼ်းၼၼ်ႉမႃးၼိပ်ႉၸၢၵ်ႈႁဝ်း။ ႁဝ်းလူဝ်ႇဝူၼ်ႉႁႃသဵၼ်ႈတၢင်း လႄႈ လူဝ်ႇၸဵၼ်းၸႃးလွၵ်းလၢႆးမၼ်းႁေ ၵႂႃႇတႅပ်းၶေႃးပႅတ်ႈ တႅပ်းပႅတ်ႈၶေႃးမၼ်း ၵေႃႉဢၼ်မႃးပေႉၵိၼ်ႁဝ်းၼၼ်ႉဢေႃႈ။ မၼ်းလၢတ်ႈၵႂၢမ်းၶေႃႈၼႆႉ။ ႁဵတ်းၵေႃႉလဵဝ်ၵေႃႈလႆႈ ပေႃးႁဵတ်းလႆႈ၊ ပေႃးၵေႃႉလဵဝ်ႁဵတ်းဢမ်ႇလႆႈၵေႃႈ ႁူမ်ႈၵၼ်ႁဵတ်း မၼ်းၵေႃႈႁဵတ်းလႆႈၵူႈမဵဝ်းၼႃႇၶႃႈ။ မၼ်းဢုပ်ႇၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်ၵႂၢမ်းၼႂ်းၼင်ၼႃႇ။ ပေႃးၽႂ်ၶႂ်ႈတူၺ်းၶႅမ်ႉၶႅမ်ႉ ပေႃးၽႂ်ၶႂ်ႈတူၺ်းသုတ်းသုတ်းၵေႃႈ သူၸဝ်ႈၵႂႃႇယိမ်မႃးတူၺ်းလႄႈ။ ဢၼ်ပိူၼ်ႈပၼ်ယိမ်ၵေႃႈမီး၊ ဢၼ်ပိူၼ်ႈၶၢႆၵေႃႈမီး။ ၼင်ဢၼ်ဝႃႈသၢမ်ၸုမ်းဢၼ်ဝႃႈၼႆႉ သွၼ်ၵူၼ်းႁဝ်းလႆႈပဵၼ်ၵူၼ်းလၵ်း ၵူၼ်းလႅတ်း ၵူၼ်းဢၼ်မီးသီႇလ ဢမ်ႇၸႂ်ႈ ၵူၼ်းဢၼ်မီးသမႃႇထိ သတိပိင်ႇၺႃႇၶႃႈဢေႃႈ။ မၼ်းႁဵတ်းႁႂ်ႈလၵ်းယဝ်ႉလၵ်းထႅင်ႈ၊ ႁူႉယဝ်ႉႁူႉထႅင်ႈ၊ လႅတ်းယဝ်ႉလႅတ်းထႅင်ႈၶႃႈ။ လူဝ်ႇတူၺ်းတႃႇသေႇၶႃႈ။ ပေႃးမိူဝ်ႈလႂ် ပေႃးႁဝ်းတေတူၺ်းၼႆၵေႃႈ ႁဝ်းတူၺ်းၵတ်းၵတ်းယဵၼ်ယဵၼ်၊ မိူဝ်ႈၸႂ်ႁဝ်းဢမ်ႇသုၵ်ႉသၵ်ႉၼႃႇ ႁဝ်းၼင်ႈတူၺ်းတေႃႇထိုင်ပေႃးယဝ်ႉ။ ပေႃးတူၺ်းယဝ်ႉ ႁဝ်းၶိုၼ်းမႃးဝူၼ်ႉတူၺ်း ၼႂ်းတွၼ်ႈၼႆႉၼႆႉ ၵဝ်လႆႈၽွၼ်းလီသင်တီႈၵဝ်တူၺ်းၼႆႉ၊ ၵဝ်လႆႈပိင်ႇၺႃႇသင်တီႈၵဝ်တူၺ်းၼႆႉ၊ ၼင်ႈဝူၼ်ႉတူၺ်း။ ပေႃးဢၼ်လႂ်တီႈလႂ်တွၼ်ႈလႂ်ၶေႃႈလႂ် ၵႂၢမ်းၵေႃႉလႂ်လၢတ်ႈ ၵေႃႉလႂ်တွပ်ႇ ဢၼ်ႁဝ်းဢမ်ႇပႆႇပွင်ႇၸႂ် ၶိုၼ်းမႃးပိုတ်ႇသမ်ႉ ပိုတ်ႇသမ်ႉ ပိုတ်ႇသမ်ႉ တူၺ်းထႅင်ႈ တူၺ်းထႅင်ႈ ႁႂ်ႈၼႆၶႃႈ။ တူၺ်းတေႃႇထိုင်ႁႂ်ႈ သဵင်မၼ်းႁေ ႁၢင်ႈမၼ်းႁေ ၶဝ်ႈမႃးၼႂ်းဢွၵ်းဢေႃႁဝ်းၶႃႈ။ တူၺ်းႁႂ်ႈၸိုမ်းၶဝ်ႈၼႂ်းဢွၵ်းဢေႃႁဝ်းၶႃႈမႃး။ တူၺ်းတေႃႇထိုင်ၵႃႈၼၼ်ႉၼႃႇ ႁဝ်းတေလႆႈပိင်ႇၺႃႇ။ ဢၼ်ပိူၼ်ႈႁဵတ်းဝႆႉၼႆႉ မၼ်းၶႅမ်ႉၼႃႇၶႃႈ။ သွၼ်ၵူၼ်းႁဝ်းလၵ်းလႅမ်၊ သွၼ်ၵူၼ်းႁဝ်းမီးတၢင်းႁူႉ။ ပေႃးတူၺ်းသၢမ်ၸုမ်းၼႆႉ 10 ပႅၼ်ႇၼႆႉၼႃႇ၊ ပေႃးတူၺ်း 10 ပႅၼ်ႇၼႆႉ ၵျႃႉလိူဝ်လုၵ်ႈဢွၼ်ႇၵျွင်း ႁဵၼ်းလိၵ်ႈ 10 တၢၼ်းဢွင်ႇၼႃႇ၊ ၵျႃႉလိူဝ်မၼ်းၼႃႇ။ ပေႃးဝႃႈၵူၼ်းဢၼ်ဢွင်ႇလိၵ်ႈ 10 တၢၼ်းၼၼ်ႉ မၼ်းလႆႈတူၺ်းၼႂ်းပပ်ႉလိၵ်ႈဢၼ်သွၼ်ၼၼ်ႉၵူၺ်းၼႃႇ၊ မၼ်းလႆႈပၢႆးဝူၼ်ႉၶႃႈ။ မၼ်းသွၼ် မၼ်းၵျၢၵ်ႈ မၼ်းတွင်း မၼ်းတွပ်ႇလႆႈ၊ မၼ်းၵျၢၵ်ႈ မၼ်းတွင်း မၼ်းတွပ်ႇလႆႈ၊ သြႃႇၶဝ်ၵေႃႈပၼ်ၶိုၼ်ႈၸၼ်ႉ တေႃႇထိုင်ၸၼ်ႉ 10 ၵႃႈၼၼ်ႉၵူၺ်း။ ပေႃးတူၺ်းသၢမ်ၸုမ်းၼႆႉသမ်ႉ ပိူၼ်ႈတေလၢတ်ႈၼႄ ႁဵတ်းၼႄ တင်းႁၢင်ႈမၼ်းႁေ တင်းသဵင်မၼ်းႁေ တင်းၼိူဝ်ႉႁႃမၼ်း တင်းၼိူဝ်ႉမၼ်းၼႃႇ လွတ်ႈမွၼ်းမၼ်းၼႃႇ ႁဝ်းတေလႆႈဢရသႃႇ ၵူႈလွင်ႈၵူႈမဵဝ်း ၶဝ်ႈၸိုမ်းမႃးၼႂ်းၵွၵ်းႁူဝ်ႁဝ်းၼႃႇ။ လူဝ်ႇလႆႈတူၺ်း ထုၵ်ႇလီတူၺ်းၼႃႇ။ ၶႃႈႁဝ်းၼႄႉၼမ်းပဵၼ်ၼၼ်ၼႃႇ။ တူၺ်းၼမ်ၼမ်၊ တူၺ်းႁႂ်ႈပွင်ႇၸႅင်ႈလႅင်းၸႂ်၊ တူၺ်းႁႂ်ႈၵဵပ်းလႆႈ တွၼ်ႈလႂ် ပဵၼ်တွၼ်ႈလႂ်။ ပေႃးႁဝ်းၽွမ်ႉၵၼ်တူၺ်းၼမ်ၼမ်ၼႆႉ ပေႃးႁိုင်မႃးၼႆႉ ပေႃးႁဝ်းပဵၼ်ၵူၼ်း မၼ်းၵေႃႈတူၺ်း ႁဝ်းၵေႃႈတူၺ်း၊ မၼ်းၵေႃႈတွင်း ႁဝ်းၵေႃႈတွင်း၊ မၼ်းၵေႃႈႁူႉ ႁဝ်းၵေႃႈႁူႉ။ ပေႃးႁဝ်းတူၺ်းၼမ်ၼမ် ႁဝ်းသွင်ၵေႃႉတေလၢတ်ႈတေႃႇၵၼ်ၼႆႉ ႁဝ်းတေဢမ်ႇလူဝ်ႇဢုပ်ႇၵၼ်ၵေႃႈလႆႈ။ ႁဵတ်းမိူၼ်တွၼ်ႈၼႆႉၼႃႇၼႆ ႁူႉၵမ်းလဵဝ်ဝႃႈ ၽႅၼ်ၵၢၼ်ႁဝ်းမီးၸိူင်ႉႁိုဝ်ၼႃႇ။ မီးၼမ်ၼႃႇ၊ ဢၼ်လီဢဝ်မႃးၸႂ်ႉမီးၼမ်ၼႃႇ ၼႃႇ။ ၽွမ်ႉၵၼ်တူၺ်းၼႃႇ တေလႆႈ ပေႃးၽိူၵ်ႇ မိူၼ်ၸိူင်ႉဝႃႈ ၶႃႈၶႂ်ႈပဵၼ်ၵူၼ်းလႅတ်းဢေႃႈ၊ ၶႃႈၶႂ်ႈပဵၼ်ၵူၼ်းလၵ်းဢေႃႈ၊ ၶႃႈၶႂ်ႈပဵၼ်ၵူၼ်းမီးတၢင်းႁူႉဢေႃႈ၊ ၶႃႈၶႂ်ႈပဵၼ်ၵူၼ်းမီးငိုၼ်းဢေႃႈ၊ ၶႃႈၶႂ်ႈပဵၼ်ပေႃႈလဵင်ႉပိူၼ်ႈဢေႃႈ ၸိူင်ႉၼႆ တူၺ်းၼႂ်းၼၼ်ႉၶႃႈ၊ တူၺ်းၼႂ်းသၢမ်ၸုမ်း။ မိူဝ်ႈၵူႈပွၵ်ႈၼႆႉဝႃႈ ၵူၼ်းသိုၵ်းၼႆႉ ၶဝ်ဢမ်ႇမီးပိင်ႇၺႃႇ မိူဝ်ႈၵူႈပွၵ်ႈၼႃႇ၊ ၵူၼ်းသိုၵ်းၼႆႉ ၶဝ်ဢမ်ႇမီးပိင်ႇၺႃႇ။ ၶဝ်သမ်ႉ ၶဝ်ႁူႉဝႃႈ တိုၵ်းသိုၵ်းမႄးလဵဝ် မိူဝ်ႈပၢၼ်မွင်ႇၵူဝ်းၼၼ်ႉၶႃႈ၊ မိူဝ်ႈပၢၼ်မွင်ႇၵူဝ်းၼၼ်ႉ ၶဝ်ဢမ်ႇႁူႉ။ မိူဝ်ႈၶဝ်ပဵၼ်ၸၢဝ်းမွင်ႇၵူဝ်း ယူႇၼႂ်းပၢင်ထုင်ႉယႃႈ ထုင်ႉယိူဝ်ႈယႃႈၵႂၢင်ႈၼႆႉ ၶဝ်ဢမ်ႇႁူႉၼႃႇ။ ၵူၺ်းၶဝ်ႁူႉဝႃႈ ၶဝ်ပဵၼ်သိုၵ်း ႁႂ်ႈတိုၵ်းသိုၵ်းမႄးလဵဝ်။ ၵမ်းၼႆႉသမ်ႉ ၵူၼ်းၵႃႉၼႆႉသမ်ႉ မႃးၼႂ်းပၢင်ယၢၵ်ႈ ပၢင်ယိူဝ်ႈယႃႈ ဢၼ်ၵႂၢင်ႈထုင်ႉယႂ်ႇၼႆႉ မႃးၸၢင်ႈၶဝ်ၵႂႃႇသူင်ႇ ၵႂႃႇသူင်ႇတၢင်းႁဝ်းလႄႈ ႁဝ်းတေပၼ်ငိုၼ်းသူ။ ပေႃးသူၵႂႃႇသူင်ႇႁဝ်းၼႆ ႁဝ်းလွတ်ႈၽေး ႁဝ်းဢမ်ႇၺႃးၸူၼ်၊ ၵႂႃႇသူင်ႇႁဝ်းလႄႈ ႁဝ်းပၼ်ငိုၼ်းသူၼႆ ၸၢင်ႈၵႂႃႇသူင်ႇ။ ၵမ်းၼႆႉ ပူဝ်ႇသိုၵ်းၼႆႉ မၼ်းလႆႈႁၼ်ၵူၼ်းၵႃႉၼႆႉ၊ ၵူၼ်းၵႃႉၼႆႉ ၶဝ်မီးၸီးၵၢၼ်းဝႃႈ ၶဝ်မီးၸီးၵၢၼ်းလီ မီးပၵ်းပိူင်လီၼႃႇ။ ၶဝ်သိုဝ်ႉၸိူင်ႉၼႆ ၶဝ်ၶၢႆၸိူင်ႉၼႆ ၶဝ်ဢုပ်ႇၸိူင်ႉၼႆ ၶဝ်လၢတ်ႈၸိူင်ႉၼႆ ၶဝ်ႁဵတ်းၸိူင်ႉၼႆၼႆႉ ၵူၼ်းသိုၵ်းၼႆႉ ႁၼ်ၵူၼ်းၵႃႉႁဵတ်းဢႃႈ။ ဢေႃႈ ၵူၼ်းၵႃႉလူင်ၸိူဝ်းၼႆႉ ၶဝ်ပဵၼ်သထေးလူင်ၼႆႉ ယွၼ်ႉဝႃႈၶဝ် ၸီးၵၢၼ်းၶဝ်ၶႅမ်ႉၼႃႇလူင်ၼႆႉ ၼႆဝႃႈ မၼ်းႁူႉၵမ်းၼႆႉ။ ပေႃးႁူႉၼႆ မၼ်းၵေႃႈၸွမ်းၵူၼ်းၵႃႉၵႂႃႇ ၶၢဝ်းတၢင်း 3 ပီ။ ၵူၼ်းၵႃႉၵေႃႈ ၵူႈပွၵ်ႈၼႆႉ ပိူၼ်ႈၵႃႉ မိူင်းၼႂ်းမိူင်းၼႃႇ ပႆတၢင်းၶၢဝ်းတၢင်း 3 ပီၼႆႉ မၼ်းၸွမ်းသူင်ႇ။ မၼ်းၸွမ်းသူင်ႇႁေၵေႃႈ ၸႂ်ႈၶႃႈ သၢမ်ၵူၵ်းၼၼ်ႉၶႃႈ ၸႂ်ႈၶႃႈ။ မၼ်းၸွမ်းသူင်ႇႁေၵေႃႈ မၼ်းလႆႈလွင်ႈပိင်ႇၺႃႇၵူၼ်းၵႃႉမႃးဝႃႈ။ ၵမ်းၼႆႉ ပေႃးႁွတ်ႈမႃးထိုင်မိူင်းမွင်ႇၵူဝ်းၼႆၵေႃႈ မၼ်းမႃးတႅမ်ႈ တႅမ်ႈႁေ ဢဝ်ၸႂ်ႉၼႂ်းသိုၵ်းမၼ်းၼႃႇ ဢဝ်ၸႂ်ႉၼႂ်းသိုၵ်း။ ၵမ်းၼႆႉ မွင်ႇၵူဝ်းၼႆႉ ၸင်ႇဝႃႈ ၶိုၼ်ႈယႂ်ႇမႃးသုင်ၼႃႇ။ မွင်ႇၵူဝ်းၼႆႉၼႃႇ ၶိုၼ်ႈယႂ်ႇၼႃႇ ၵူႈပွၵ်ႈၼႆႉ သိုၵ်းၶဝ်ၼမ်ၼႃႇ။ မွင်ႇၵူဝ်းၼႆႉ တိုၵ်းၶႄႇ ပေႉၶႄႇ တိုၵ်းတႆး ပေႉတႆး မိူဝ်ႈၵူႈပွၵ်ႈ မိူဝ်ႈၵွၼ်ႇၼၼ်ႉ မိူဝ်ႈၵွၼ်ႇဢၼ် မီးပၵ်းပိူင်လီ မီးၸီးၵၢၼ်းလီၼၼ်ႉ ဢုပ်ႉပိူင်ႇၼၼ်ႉ။ ၵူၺ်းၵႃႈ ဝၢႆးၵွၼ်ႇၼၼ်ႉတၢႆႁေၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇႁဵတ်းၸွမ်းၸီးၵၢၼ်းလႄႈ ၶိုၼ်းလူမ်ႉၵႂႃႇ ၶိုၼ်းၸူမ်ၵႂႃႇ ၶိုၼ်းႁၢႆၵႂႃႇၵႂႃႇယဝ်ႉၼႃႇ။ သိုၵ်းၼႆႉ မၼ်းလူဝ်ႇမီးပၵ်းပိူင်လီ လူဝ်ႇမီးပၵ်းပိူင်တႅတ်ႈၼႅတ်ႈ ၵႃႈလႅင်းတႅၵ်ႇၼႃႇ ၵႃႈလႅင်းတႅၵ်ႇ ၸႅင်ႈၸႅင်ႈလႅင်းလႅင်းၼၼ်ႉၵႃႈ ၵႃႈလႅင်းတႅၵ်ႇၼၼ်ႉ။ ပေႃးမီးပၵ်းပိူင်လီ မီးၸီးၵၢၼ်းလီ ႁဵတ်းၵေႃႉၵၼ်လီလီၼႃႇ ပေႃးယဵၼ်ၵေႃႈ မိူၼ်ၼမ်ႉ မိူၼ်ထိူၼ်ႇ၊ ပေႃးလုၵ်ႉၵေႃႈ မိူၼ်ၼမ်ႉၼွင်း၊ ပေႃးလုၵ်ႉၵေႃႈ မိူၼ်ၾႆးမႆႈၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မီးပီႈၼွင်ႉထူဝ်းမႃး ၵႃႈၼႆႉၵွၼ်ႇၼႃႇ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ။ မႂ်ႇသုင်ၶႃႈ။